မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်း ၸုမ်းတႆးထွၵ်ႉ တေမႃးသပ်းလႅင်းၼႄပၼ် ဝႂ်ပိုၼ်ၽၢဝ်ႇ ၶွင်သထၢၼ်ၵုင်းသုၼ်ၵဵင်းမႂ်ႇၼႆႉၶႃႈ။ ၵဵဝ်ႇၸွမ်းလွင်ႈပိၼ်ႇလဵမ်ႈ ၽၢတ်ႉသ်ပွတ်ႉ PV ပဵၼ် PJ တၢင်းၽႃႇသႃႇတႆးၼႆႉၶႃႈ။ ၼင်သိုဝ်ဝႂ်ၼႆႉ ပဵၼ်လွင်ႈပိၼ်ႇလဵမ်ႈ ၽၢတ်ႉသ်ပွတ်ႉ PV ပဵၼ် PJ။ ၶေႃႈထီႉၼိုင်ႈ ႁႅင်းၵၢၼ်ယၢၼ်မိူင်းတင်းလၢႆ ထုၵ်ႇၼၢႆးၼႃႈၶဝ် ၵဝ်းယွၵ်ႇ ႁဵတ်းလဵမ်ႈ ၽၢတ်ႉသ်ပွတ်ႉလႄႇ လႄႈ ဝီႇသႃႇလႄႇ သူင်ႇၵႂႃႇႁဵတ်းၵၢၼ်မိူင်းၼွၵ်ႈသေလႄႈ ထုၵ်ႇၸဝ်ႈၼႃႈတီႈၶဝ် တီႉၺွပ်းသူင်ႇမႃးႁိူၼ်းၶိုၼ်းတိၵ်းတိၵ်း။ လႆႈမီးလွင်ႈလူႉသုမ်းငိုၼ်းတင်းၼမ် ၵဵဝ်ႇၵပ်းလွင်ႈၼႆႉ မႃးၼမ်ၼႃႇလႄႈ ၸင်ႇလႆႈမီးလွင်ႈပိုၼ်ၽၢဝ်ႇဝႃႈ တင်ႈတႄႇဝၼ်းထီႉ 1 လိူၼ် 1 ပီ 2017 မိူဝ်းၼႃႈၵႂႃႇၼႆႉ တွၼ်ႈတႃႇၵူၼ်းၸိူဝ်းတေၵႂႃႇႁဵတ်းၵၢၼ်မိူင်းၼွၵ်ႈၼႆႉ တေဝၢင်းၶႂၢင်းပၼ်ၵူၼ်းငၢၼ်း တီႈယိပ်းလဵမ်ႈ ၽၢတ်ႉသ်ပွတ်ႉ PJ မဵဝ်းလဵဝ်ၵူၺ်းၼႆလႄႈ လႆႈပိုၼ်ၽၢဝ်ႇဝႆႉၼႂ်းလိၵ်ႈပိုၼ်ၽၢဝ်ႇ လႄႈ ၶၢဝ်ႇသူဝ်ႇသျႄႇမီႇတီႇယႃႇဝႆႉတင်းၼမ်ၼႆၶႃႈ။ ၶေႃႈသွင် တွၼ်ႈတႃႇၵူၼ်းငၢၼ်း တီႈၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆးသေလႄႈ ယိပ်းလဵမ်ႈ ၽၢတ်ႉသ်ပွတ်ႉ PV လဵမ်ႈထွင်ႈထဵဝ်ႈဝႆႉၼၼ်ႉ သင်ၸိူဝ်ႉဝႃႈ ၶႂ်ႈလႅၵ်ႈလၢႆႈပဵၼ်လဵမ်ႈ PJ ၼႆ ႁႂ်ႈႁၢင်ႈႁႅၼ်းလၵ်းထၢၼ်သၢၵ်ႈသေႇ ၵဵဝ်ႇၸွမ်းၵုမ်ႇပၼီႇၵၢၼ်ငၢၼ်း တီႈႁဵတ်းၵၢၼ်သေ မႃးယိုၼ်ႈလႆႈတီႈသထၢၼ်ၵုင်းသုၼ်လႆႈၼႆၶႃႈ။ ဢမ်ႇဝႃႈလဵမ်ႈတီႈယိပ်းဝႆႉၼၼ်ႉ ပႆႇမူတ်းဢႃႇယုသေတႃႉၵေႃႈ သင်ၸိူဝ်ႉဝႃႈ ၸဝ်ႈၵဝ်ႇၶႂ်ႈပိၼ်ႇပဵၼ်လဵမ်ႈ PJ ၼႆၵေႃႈ မႃးပိၼ်ႇလႆႈမိူၼ်ၵၼ်ယူႇၼႆ တၢင်းသထၢၼ်ၵုင်းသုၼ် လႆႈလႅၵ်ႈလၢႆႈႁဵတ်းဢွၵ်ႇပၼ် ၸဵမ်မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ပီ 2016 ၼႆၶႃႈ။ ၶေႃႈထီႉသၢမ် ဢေၵသၢၼ်တီႈတေလူဝ်ႇၸႂ်ႉၼႂ်းၵၢၼ်ပိၼ်ႇလဵမ်ႈ PV ပဵၼ် PJ ႁိုဝ် လဵမ်ႈလႅင် PJ မႃးတေႃႇဢႃႇယုလဵမ်ႈလႅင် လႄႈ ၵႃႈၸႂ်ႉၸၢႆႇ။ ဢေၵသၢၼ်တီႈလူဝ်ႇၸႂ်ႉ ၼိုင်ႈ ဝႂ်ႁဵတ်းၵၢၼ်တူဝ်တႄႉ၊ သွင် ဢေၵသၢၼ်ၵဵဝ်ႇၸွမ်းတီႈႁဵတ်းၵၢၼ်၊ သၢမ် ၵႃႈပိၼ်ႇလဵမ်ႈ ၽၢတ်ႉသ်ပွတ်ႉ ပဵၼ် 800 ဝၢတ်ႇၶႃႈ။ သီႇ ၸႂ်ႉၶၢဝ်းယၢမ်းပိၼ်ႇလဵမ်ႈ 3 ဝၼ်း။ ၵူၺ်းၵႃႈ ၵူၼ်းငၢၼ်းတီႈတေမႃးပိၼ်ႇလဵမ်ႈမႂ်ႇလႆႈ တီႈသထၢၼ်ၵုင်းသုၼ်ၵဵင်းမႂ်ႇၼႆႉ တွင်ႈပဵၼ်ၵူၼ်းငၢၼ်းယူႇတီႈၼႂ်းၽၢၵ်ႈၼိူဝ်ၸိုင်ႈထႆးၶႃႈ။ ၶေႃႈထီႉသီႇ တွၼ်ႈတႃႇၵူၼ်းငၢၼ်းတီႈယိပ်းလဵမ်ႈ ၽၢတ်ႉသ်ပွတ်ႉ သီၶဵဝ် သီဢွပ်ႉဢၢႆႇ ဝႆႉၼႆၵေႃႈ တွင်ႈလူဝ်ႇပိၼ်ႇပဵၼ်လဵမ်ႈ ၽၢတ်ႉသ်ပွတ်ႉ PJ ယူႇယဝ်ႉ။ သင်ၸိူဝ်ႉဝႃႈ ၶႂ်ႈပိၼ်ႇလဵမ်ႈသီလႅင် တူဝ်ၸဝ်ႈၵဝ်ႇတေလႆႈၵႂႃႇယိုၼ်ႈတီႈ တလၢတ်ႇထလေးထႆး တီႈမႁႃႇၶျႆး ပဵၼ်သုၼ်ဢွၵ်ႇ ၽၢတ်ႉသ်ပွတ်ႉ လဵမ်ႈလႅင်ၼႆႉၼႆၶႃႈ။ တၢင်းသထၢၼ်ၵုင်းသုၼ် တေဢွၵ်ႇလဵမ်ႈသီလႅင် တွၼ်ႈတႃႇၵူၼ်းငၢၼ်းယိပ်းလဵမ်ႈသီၶဵဝ်ဝႆႉ ဢမ်ႇလႆႈၼႆၶႃႈ။ ၶႃႈ ႁူဝ်ႁုပ်ႈမၼ်းတႄႉၵေႃႈ ဝႂ်ပရၵၢတ်ႇသထၢၼ်ၵုင်းသုၼ်ဝႂ်ၼႆႉၵေႃႈ မၢႆၵႂၢမ်းဝႃႈ ၵူၼ်းငၢၼ်းတီႈမီး ၽၢတ်ႉသ်ပွတ်ႉ PV လဵမ်ႈလႄႇၶႃႈၼေႃႈ လႄႈ ဝီႇသႃႇလႄႇ ဢမ်ႇႁဵတ်းၵၢၼ်လႆႈ။ သွင် ၵူၼ်းငၢၼ်းႁႅင်းၵၢၼ်ယၢၼ်မိူင်း တီႈမီး ၽၢတ်ႉသ်ပွတ်ႉ PV ၼၼ်ႉ ပိၼ်ႇပဵၼ်လဵမ်ႈ ၽၢတ်ႉသ်ပွတ်ႉ PJ တီႈသထၢၼ်ၵုင်းသုၼ်ၵဵင်းမႂ်ႇလႆႈၼႆၶႃႈ ၼႂ်းရႃးၶႃး 800 ဝၢတ်ႇ ၸႂ်ႉၶၢဝ်းယၢမ်း 3 ဝၼ်းၶႃႈ။ ၶေႃႈထီႉသၢမ် ၵူၼ်းတီႈယိပ်းလဵမ်ႈသီၶဵဝ် ပိၼ်ႇလဵမ်ႈသီလႅင်လႆႈ တီႈမႁႃႇၶျႆး တလၢတ်ႇထလေးထႆးၼႆၶႃႈ။ သင်ဝႃႈမီးလွင်ႈဢမ်ႇပွင်ႇၸႂ်သင်ၼႆၵေႃႈ ထၢမ်မႃးလႆႈတီႈတႆးထွၵ်ႉႁဝ်းၶႃႈ။ လွင်ႈလႂ်တႃႇတေပဵၼ်ဝွတ်ႈဝႆႉၸိူင်ႉႁိုဝ်ၼႆ ႁဝ်းသႂ်ႇၶွမ်းမႅၼ်ႉပၼ်တၢင်းတႂ်ႈ တႆးထွၵ်ႉႁဝ်းၶႃႈ တေမႃးသပ်းလႅင်းၼႄပၼ်ထႅင်ႈတၢင်ႇၶလိပ်ႉ ပေႃးႁဝ်းမီးထႅင်ႈၼႆၶႃႈၼေႃႈ။ ၵွပ်ႈၼၼ် ႁဝ်းတႆးထွၵ်ႉ တေယွၼ်းပေႃးၵၼ်ၼႆၵွၼ်ႇၶႃႈ။ မႂ်ႇသုင်ၶႃႈ။